မႂ်ႇသုင်ၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး။ မိူဝ်ႈၼႆႉ ဝၼ်းထီႉ 6 လိူၼ်ထူၼ်ႈ 4 ပီၵရိတ်ႉ 2020 ၶႃႈ။ ပီတႆးၶႃႈ 2114 ၼႆႉ မိူဝ်ႈၼႆႉ ဝၼ်းၸၼ်ၼႆႉၼေႃႈ ၶၢဝ်းယၢမ်း 10 မူင်းၼႆႉၼေႃႈ 27 ၼႃးထီးၶႃႈ ၼႂ်းမိူင်းၸိုင်ႈထႆးၼႆႉၼေႃႈ ၵေႃႈမႃးႁူပ်ႉမႃးၺႃးၵၼ် တင်းၶၢဝ်း ၸၢႆးယွတ်ႈၼုမ်ႇၼႆႉၼေႃႈ တင်းပွၵ်ႈၼိုင်ႈၼႆႉၼေႃႈ။ ၶမ်ႈၶိုၼ်းၼႆႉၵေႃႈ လၢႆးၵၢၼ်ပွၵ်ႈတႆးတိုၼ်ႇၼေႃႈ ဢွၼ်ပီႈၼွင်ႉတႆးၶႃႈ မႃးထွမ်ႇၶၢဝ်ႇ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်း ၵႂႃႇၸွမ်းၵၼ်ထႅင်ႈၶႃႈ။ ႁူဝ်ၶေႃႈၶၢဝ်ႇ ၶေႃႈထီႉ 1 ၼႆႉၼေႃႈ ၵူၼ်းတီႈဢၼ်တိတ်းၸပ်းၸိူဝ်ႉမႅင်း ၶူဝ်ႊဝိတ်ႉ 2019 ၼႂ်းၵမ်ႇၽႃႇ ၼႂ်းလူၵ်ႈၼႆႉၼႆႉၼေႃႈ ၽွင်းယၢမ်းမိူဝ်ႈလဵဝ် မီးဝႆႉၵႃႈႁိုဝ်ယဝ်ႉၼႆႉၼေႃႈ။ ႁူဝ်ၶေႃႈၶၢဝ်ႇ ၶေႃႈထီႉ 2 ၼႆႉၼေႃႈ ၾႆးမႆႈဢွင်ႈတီႈ သုင်းသွမ်းသင်ႇၶၸဝ်ႈၼႆႉၼေႃႈ သွင်လင် ၼႂ်းၸႄႈဝဵင်းမိူင်းယွင်းၼႆႉၼေႃႈ။ ႁူဝ်ၶေႃႈၶၢဝ်ႇ ၶေႃႈထီႉ 3 ၵူၼ်းၸၢႆးၵေႃႉၼိုင်ႈ ယွင်ႇယႃႈမႃႉသေ ၸုတ်ႇၾႆးၽဝ် ၶိုၼ်းႁိူၼ်းၸဝ်ႈၵဝ်ႇၼႆႉၼေႃႈ။ ႁူဝ်ၶေႃႈၶၢဝ်ႇ ၶေႃႈထီႉ 4 တပ်ႉသိုၵ်းၸိုင်ႈတႆး RCSS/SSA ၼႆႉၼေႃႈ ၽၢႆႇပၢႆးယူႇလီၼေႃႈ လွင်ႈၵူတ်ႇထတ်းပၼ် ပၢႆးယူႇလီ ပေႃႈမႄႈၵူၼ်းမိူင်း လႄႈ ၵူတ်ႇထတ်းပႃး တၢင်းပဵၼ်ၸိူဝ်ႉမႅင်း ၶူဝ်ႊဝိတ်ႉ 2019 တီႈၸႄႈဝဵင်းမိူင်းၵိုင်ၼႆႉၼေႃႈ။ ႁူဝ်ၶေႃႈၶၢဝ်ႇ ၶေႃႈထီႉ 5 သိုၵ်းမၢၼ်ႈ ဢထမ်ႇမတဵၵ်းၶၢၼ်း ထူဝ်းၵႃးၵူၼ်းမိူင်း ႁႂ်ႈတၢင်ႇၶဝ်ႈၼမ်ႉတၢင်းၵိၼ် ၶိုၼ်ႈလွႆတၢၼ်းပၼ်ၶဝ် တီႈၸႄႈဝဵင်းမိူင်းၵိုင်မိူၼ်ၵၼ်ၼႆႉၼေႃႈၶႃႈ။ တေမီး ႁႃႈႁူဝ်ၶေႃႈၶၢဝ်ႇၼေႃႈ မႃးဢၢၼ်ႇလူၼႄ ပီႈၼွင်ႉတႆးႁဝ်းၶႃႈ ၵႂႃႇၼႆႉၼေႃႈ။ ဢေႃႈၶႃႈ ႁူဝ်ၶေႃႈၶၢဝ်ႇ ၶေႃႈထီႉ 1 ၼႆႉၼေႃႈ ၽွင်းယၢမ်းမိူဝ်ႈလဵဝ်ၼႆႉၼေႃႈ ၵူၼ်းဢၼ်တိတ်းၸပ်းယေႃးၵႃႇ တၢင်းပဵၼ်ၸိူဝ်ႉမႅင်း ၶူဝ်ႊဝိတ်ႉ 2019 ၼႂ်းၵမ်ႇၽႃႇ ၼႂ်းလူၵ်ႈၼႆႉၼေႃႈ တင်းမူတ်း ၵူၼ်းဢၼ်တိတ်းၸပ်းၸိူဝ်ႉမႅင်း မီးယူႇ 1,274,346 ၼႆႉၼေႃႈ ၵေႃႉၶႃႈ။ ၼမ်တႄႉတႄႉၼႆႉၼေႃႈ 1,274,346 ၵေႃႉယဝ်ႉၼႆႉၼေႃႈ ၼႂ်းၵမ်ႇၽႃႇ ထူဝ်ႈလူၵ်ႈၼႆႉၼေႃႈ။ ဢေႃႈၶႃႈ မိူင်းဢၼ်တေမီး ၵူၼ်းဢၼ်ၸပ်းယေႃးၵႃႇ တၢင်းပဵၼ်ၸိူဝ်ႉမႅင်း ၶူဝ်ႊဝိတ်ႉ 2019 ၼမ်လိူဝ်သေပိူၼ်ႈ ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ပဵၼ်ၼႂ်းမိူင်းဢမေႇရိၵၢၼ်ႇၼႆႉၼေႃႈ 336,830 ၵေႃႉၶႃႈ။ မီးၵူၼ်းဢၼ်လႆႈလူႉႁၢႆတၢႆၵႂႃႇ 9,618 ၵေႃႉၼႆႉၼေႃႈ။ ၵူၼ်းဢၼ်ယူတ်းယႃ ႁၢႆယဝ်ႉသေ ပွၵ်ႈမိူဝ်းၶိုၼ်းႁိူၼ်းၼႆႉၼေႃႈ 17,977 ၵေႃႉၶႃႈ။ ဢၼ်တပ်ႉသွင်ၼႆႉၼေႃႈ ထီႉသွင်ၵေႃႈပဵၼ်မိူင်းသပဵၼ်းၼႆႉၼေႃႈ မီးဢၼ်ၵူၼ်းတိတ်းၸပ်းယေႃးၵႃႇ တၢင်းပဵၼ်ၸိူဝ်ႉမႅင်း ၶူဝ်ႊဝိတ်ႉ 2019 ၼႆႉၼေႃႈ မီးယူႇ 131,646 ၵေႃႉဢႃႈ။ မီးၵူၼ်းလႆႈလူႉတၢႆၵႂႃႇ 10,000 ၼႆႉၼေႃႈ 2,641 ၵေႃႉၶႃႈ။ ၵူၼ်းဢၼ်ယူတ်းယႃတူဝ်ႁၢႆသေ ပွၵ်ႈမိူဝ်းၶိုၼ်းႁိူၼ်းၼႆႉၼေႃႈ 38,080 ၵေႃႉၼႆႉၼေႃႈ။ ထီႉသၢမ်ၵေႃႈပဵၼ်ၼႂ်းမိူင်းဢီႇတလီႇၼႆႉၼေႃႈ မီးဢၼ်ၵူၼ်းတိတ်းၸပ်းယေႃးၵႃႇ တၢင်းပဵၼ်ၸိူဝ်ႉမႅင်းယူႇ 128,948 ၵေႃႉၶႃႈ။ မီးၵူၼ်းဢၼ်လႆႈလူႉႁၢႆတၢႆၵႂႃႇ 15,887 ၵေႃႉၼႆႉၼေႃႈ။ ယူတ်းယႃႁၢႆသေ လႆႈပွၵ်ႈမိူဝ်းၶိုၼ်းႁိူၼ်းၼႆႉၼေႃႈ 21,815 ၵေႃႉၶႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ တေလႆႈႁၼ်ဝႃႈ ၵူၼ်းဢၼ်ၸပ်းယေႃးၵႃႇ တၢင်းပဵၼ်ၸိူဝ်ႉမႅင်း ၶူဝ်ႊဝိတ်ႉ 2019 တီႈဢၼ်ၼမ်လိူဝ်သေပိူၼ်ႈၼႆႉၵေႃႈ မိူင်းဢမေႇရိၵၢၼ်ႇၼႆႉၼေႃႈ၊ မိူင်းထီႉသွင်ၵေႃႈ မိူင်းသပဵၼ်းၼႆႉၼေႃႈ၊ ထီႉသၢမ်ပဵၼ်ဝႃႈ ဢီႇတလီႇၼႆႉၼေႃႈ။ ၵူၺ်းၵႃႈ မိူင်းဢၼ်တေမီးၵူၼ်းမၢတ်ႇၸဵပ်း မီးၵူၼ်းဢၼ်လူႉတၢႆၼမ်လိူဝ်သေပိူၼ်ႈၵေႃႈ ပဵၼ်ဝႆႉမိူင်းဢီႇတလီႇၼႆႉၼေႃႈ 15,887 ၵေႃႉၼႆႉၼေႃႈ။ ထီႉသွင်ၵေႃႈ မိူင်းသပဵၼ်းၼႆႉၼေႃႈ၊ မိူင်းသပဵၼ်းၼႆႉ မီးယူႇ 12,641 ၵေႃႉၼႆႉၼေႃႈ။ မိူင်းသႁရတ်ႉ မီးၵူၼ်းတၢႆယူႇ 9,618 ၵေႃႉၼႆႉၼေႃႈ။ ဢၼ်ၼႆႉၶႃႈ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈ ၼႂ်းမိူင်းၸိုင်ႈထႆးၼႆႉၼေႃႈ။ ဝၼ်းမိူဝ်ႈၼႆႉၼႆႉၼေႃႈ ၵေႃႈမီးၵူၼ်းဢၼ်ၸပ်းယေႃးၵႃႇ တၢင်းပဵၼ်ၸိူဝ်ႉမႅင်း ၶူဝ်ႊဝိတ်ႉ 2019 ယူႇတီႈ 2,220 ၵေႃႉၼႆႉၼေႃႈ။ မီးၵူၼ်းလႆႈလူႉတၢႆၵႂႃႇ 26 ၵေႃႉယဝ်ႉၶႃႈ။ ယဝ်ႉၵေႃႈ ယူတ်းယႃတူဝ် ႁၢႆသေပွၵ်ႈမိူဝ်းၶိုၼ်းႁိူၼ်းၼႆႉၼေႃႈ 793 ၵေႃႉၼႆႉၼေႃႈ။ ဢေႃႈၶႃႈ ၼႆႉၵေႃႈ တေလႆႈဝႃႈ ပဵၼ်ယေႃးၵႃႇ တီႈဢၼ်လီၵူဝ်ဝႆႉတႄႉတႄႉၶႃႈ ပီႈၼွင်ႉတႆး ၽႅၼ်ႇလိၼ်ယၢဝ်းၶႃႈ။ ဝၼ်းမိူဝ်ႈၼႆႉၼႆႉၼေႃႈ ထူဝ်ႈလူၵ်ႈၼႆႉၵေႃႈ ဢွၼ်ၵၼ်တိုၼ်ႇတူဝ် ၵူဝ်ႁႄဝႆႉ ႁင်းၽႂ်ႁင်းမၼ်းၼႆႉၼေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်း မိူင်းႁူမ်ႈတုမ်မိူင်းမၢၼ်ႈၼိတ်ႉၼိုင်ႈၼႆႉၼေႃႈ။ ဢၼ်ၼႆႉၵေႃႈ မီးၵူၼ်းၸပ်းယေႃးၵႃႇတၢင်းပဵၼ် ၸိူဝ်ႉမႅင်းၶူဝ်ႇဝိတ်ႉ 2019 ယူႇတီႈ 21 ၵေႃႉၼႆႉၼေႃႈ။ ယဝ်ႉၵေႃႈ မီးၵူၼ်းတၢႆယဝ်ႉ ၼိုင်ႈၵေႃႉမိူၼ်ၵၼ်ၼႆႉၼေႃႈ တီႈမိူင်းႁူမ်ႈတုမ်မိူင်းမၢၼ်ႈၼႆႉၼေႃႈ။ ဢေႃႈၶႃႈ မီးယူႇ 21 ၵေႃႉ တၢႆၵႂႃႇၼိုင်ႈၵေႃႉၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈတၢင်းပဵၼ်ယေႃးၵႃႇ ၸိူဝ်ႉမႅင်းၼႆႉၼေႃႈ ၶူဝ်ႇဝိတ်ႉ 2019 ဢၼ်တိုၵ်ႉပဵၼ်ႁၢဝ်ႈႁႅင်းဝႆႉယူႇ ယၢမ်းမိူဝ်ႈလဵဝ်ၼႆႉၼေႃႈ။ ဢေႃႈၶႃႈ သိုပ်ႇသေၼႆႉၼႆႉၵေႃႈ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉသွင်ၼႆႉၼေႃႈ။ ၾႆးမႆႈဢွင်ႈတီႈသုင်းသွမ်းၼႆႉၼေႃႈ သင်ႇၶၸဝ်ႈသွင်လင် ၼႂ်းၸႄႈဝဵင်းမိူင်းယွင်းၼႆႉၼေႃႈ မိူဝ်ႈၼႂ်းဝၼ်းထီႉ 5 ၼႆႉၼေႃႈ မိူဝ်ႈဝႃးဝၼ်းထီႉ 5 ၼႆႉၼေႃႈ လိူၼ်ထူၼ်ႈ 4 2020 ၼႆႉၼေႃႈ ယၢမ်းႁူဝ်ၶမ်ႈ 5 မူင်း 10 မိၼိတ်ႉၼၼ်ႉၼႆႉၼေႃႈ လုၵ်ႉတီႈၾႆးမႆႈပႃႇထိူၼ်ႇသေ လၢမ်းမႆႈပႃး ဢွင်ႈတီႈသုင်းသွမ်း သင်ႇၶၸဝ်ႈသွင်လင် ဢၼ်မီးတီႈဝတ်ႉၽြႃးထၢတ်ႈလူင်ၼေႃႈ ၸွမ်ယွင်းၼႆႉၼေႃႈ ဢိူင်ႇဝၢၼ်ႈၵွင်း ၸႄႈဝဵင်းမိူင်းယွင်း ၸိုင်ႈတႆးပွတ်းဢွၵ်ႇ ဝႃႈၼႆ။ ဢွင်ႈတီႈၾႆးမႆႈၼၼ်ႉၼႃႇ တႅၼ်းၽွင်းၸႄႈမိူင်း ၽၢႆႇဢုပ်ႉပိူင်ႇ ၸႄႈဝဵင်း ပလိၵ်ႈ ပေႃႈမႄႈၵူၼ်းမိူင်း ၼႂ်းပိုၼ်ႉတီႈ ဢိၵ်ႇတင်း ၽူႈမီးပုၼ်ႈၽွၼ်း ၽၢႆႇၶႄၾႆးၶဝ် ဢဝ်ၵႃးတၢင်ႇၼမ်ႉသေ ၸွႆႈၵၼ်ႁူတ်းၶႄၾႆးယဝ်ႉ ယၢမ်းၵၢင်ၶမ်ႈ မွၵ်ႈ 7 မူင်း 50 မိၼိတ်ႉၼၼ်ႉၼႆႉၼေႃႈ ၾႆးၸင်ႇတေမွတ်ႇၵႂႃႇၼႆယဝ်ႉၼႆ။ ၵဵဝ်ႇလူၺ်ႈလွင်ႈၾႆးမႆႈဢွင်ႈတီႈ သုင်းသွမ်းသင်ႇၶၸဝ်ႈၼႆႉသေ ဢွင်ႈတီႈသုင်းသွမ်းသင်ႇၶၸဝ်ႈလႄႈ ၶူဝ်းၶွင်ၵမ်ႈၽွင်ႈ လႆႈသုမ်းၵႂႃႇၼႂ်းၾႆးသေတႃႉ သင်ႇၶၸဝ်ႈတႄႉ ဢမ်ႇမီးလွင်ႈမၢတ်ႇၸဵပ်းသင် ဝႃႈၼႆ။ မိူဝ်ႈဝၼ်းထီႉ 31 လိူၼ်ထူၼ်ႈ 3 2020 ပူၼ်ႉမႃးၼၼ်ႉၵေႃႈဝႃႈ လုၵ်ႉတီႈၾႆးမႆႈပႃႇထိူၼ်ႇသေ လၢမ်းမႆႈပႃး လင်ႁိူၼ်းၵူၼ်းမိူင်း ဝၢၼ်ႈႁူဝ်ပေႃႉ ၼႂ်းၸႄႈဝဵင်းမိူင်းၽၢၵ်ႇလႄႈ ဝတ်ႉၵျွင်းမုၼ်ၸဝ်ႈ ဝၢၼ်ႈၽၵ်းႁီႉ ဢိူင်ႇၵုင်းသေႃႉ ၸႄႈဝဵင်းသီႇပေႃႉ မိူၼ်ၵၼ်ၼႆၼေႃႈ။ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈၾႆးလၢမ်းၼႆၼေႃႈ ပီႈၼွင်ႉတႆးႁဝ်းၶႃႈ။ လီၵူဝ်တႄႉတႄႉၼႆၼေႃႈ ၾႆးၼႆႉ ဢမ်ႇဝႆႉၵူၼ်းၽၢၼ် ဢမ်ႇဝႆႉၵူၼ်းမီး ဢမ်ႇမီးပီႈ ဢမ်ႇမီးၼွင်ႉၼႆၼေႃႈ။ ဢၼ်ၼႆႉၵေႃႈ လူဝ်ႇလႆႈဝႃႈ ဝႆႉသတိၵၼ် ႁင်းၽႂ်ႁင်းမၼ်းၼႆၼေႃႈ။ မႃးပီႈၼွင်ႉတႆးၶႃႈ ယူႇၼႂ်းမိူင်းၸိုင်ႈတႆးၵေႃႈလီ ယူႇၼႂ်းမိူင်းၸိုင်ႈထႆးၵေႃႈလီၶႃႈ ႁဝ်းၶႃႈ လူဝ်ႇဝႆႉသတိ ဝီႇရိယ ႁင်းၽႂ်ႁင်းမၼ်းၼႆၼေႃႈ။ ၵွပ်ႈဝႃႈ ၾႆးၼႆႉ မၼ်းဢမ်ႇမီးပီႈမီးၼွင်ႉ ဢမ်ႇဝႆႉပီႈဝႆႉၼွင်ႉၼႆၼေႃႈ မၼ်းၵေႃႈ မႆႈၵႂႃႇ ၵူႈတီႈၵူႈတၢင်းၼႆၼေႃႈ ပေႃးဢမ်ႇၵိုတ်းဢမ်ႇလိူဝ်သင်ၼႆၼေႃႈ တီႈၼႆႈ ပဵၼ်ဢၼ်လီၵူဝ်တႄႉတႄႉၼႆၼေႃႈ လွင်ႈၾႆးမႆႈၼႆႉၼႆၼေႃႈ။ ဢေႃႈၶႃႈ သိုပ်ႇသေၼႆႉ ႁဝ်းၶႃႈမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉသၢမ်ၼႆၼေႃႈ။ ၵူၼ်းၸၢႆးၵေႃႉၼိုင်ႈ ယွင်ႇယႃႈမႃႉသေၼေႃႈ ၸုတ်ႇၾႆးၽဝ်ႁိူၼ်းၶိုၼ်းၼႆၼေႃႈ။ ယွၼ်ႉၵိၼ်ယႃႈမႃႉၼမ်သေ ႁဵတ်းႁႂ်ႈႁူဝ်ၸႂ်ယွင်ႇမႃးထိုင် တီႈဢမ်ႇႁူႉဝႃႈ ပဵၼ်ႁိူၼ်းၸဝ်ႈၵဝ်ႇသေ ဢဝ်ၾႆးၸုတ်ႇၽဝ်ႁိူၼ်းၸဝ်ႈၵဝ်ႇၶိုၼ်းယဝ်ႉ လႅၼ်ႈပၢႆႈပႅတ်ႈ ၵူၼ်းဝၢၼ်ႈၼႅတ်ႈၸွႆႈၵၼ်မွတ်ႇၾႆး။ မိူဝ်ႈၼႂ်းဝၼ်းထီႉ 6 လိူၼ်ထူၼ်ႈ 4 2020 ၶႃႈ ယၢမ်းၵၢင်ၼႂ် 10 မူင်း 30 မိၼိတ်ႉၼၼ်ႉၼႃႇ ၵူၼ်းၸၢႆးၵေႃႉၼိုင်ႈ ဢႃႇယုမွၵ်ႈ 30 ပီ ယူႇပွၵ်ႉ 2 ဝၢၼ်ႈၼမ်ႉပွင်ႈ ဢိူင်ႇၼမ်ႉပွင်ႈ ၸႄႈဝဵင်းလႃႈသဵဝ်ႈၼၼ်ႉၼႃႇ လႆႈယွင်ႇယႃႈမႃႉသေ ဢဝ်ၾႆးၸုတ်ႇၽဝ်ၶိုၼ်းႁိူၼ်းၸဝ်ႈၵဝ်ႇၶိုၼ်းယဝ်ႉ သိုပ်ႇလႅၼ်ႈပၢႆႈပႅတ်ႈ ဝႃႈၼႆ။ မိူဝ်ႈၽွင်းၾႆးတိုၵ်ႉတႄႇမႆႈယူႇၼၼ်ႉၼႃႇ ၵူၼ်းၼႂ်းပွၵ်ႉၼႂ်းဝၢၼ်ႈ ၼႅတ်ႈၸွႆႈၵၼ် ဢဝ်ၼမ်ႉၵႂႃႇႁူတ်း တၼ်းၶိုတ်းလႄႈ ၾႆးလႆႈၶိုၼ်းမွတ်ႇယဵၼ်လူင်းၵႂႃႇၶိုၼ်းၼႃႇ ဢမ်ႇတၼ်းလၢမ်းမႆႈႁိူၼ်းတၢင်ႇလင်ၵူၺ်းၵႃႈ ၶူဝ်းၶွင်ၼႂ်းႁိူၼ်းၵမ်ႈၽွင်ႈတႄႉ လႆႈထုၵ်ႇၾႆးမႆႈလူႉၵွႆသေ ဝၢႆးၵူၼ်းဝၢၼ်ႈၸွႆႈၵၼ်ၶႄၾႆးလႆႈယဝ်ႉၼၼ်ႉၼႃႇ လူတ်ႉၶႄၾႆးၸင်ႇႁွတ်ႈမႃးထိုင်ၼႆယဝ်ႉ။ ၵူၼ်းၸၢႆးၵေႃႉဢၼ်ၸုတ်ႇၾႆးၽဝ်ႁိူၼ်းၸဝ်ႈၵဝ်ႇသေ လႅၼ်ႈပၢႆႈပႅတ်ႈၼၼ်ႉၼႃႇ ယၢမ်းလဵဝ်လႆႈထုၵ်ႇၸုမ်းပျီႇတုၸိတ်ႉ ၼႂ်းဝၢၼ်ႈၼမ်ႉပွင်ႈ တီႉၺွပ်းၵုမ်းၶင်တူဝ်ဝႆႉယဝ်ႉ ဝႃႈၼႆ။ ဢေႃႈၶႃႈ ဢၼ်ၼႆႉၵေႃႈ ဢိင်မႃး တီႈၶၢဝ်ႇၶွင်ဝႅပ်ႉသၢႆႉ တႆးလွတ်ႈလႅဝ်း တႅမ်ႈတၢင်ႇဝႆႉၼႆႉၼေႃႈ ၵဵဝ်ႇၵပ်းလူၺ်ႈလွင်ႈ ယႃႈမဝ်းၵမ်ၼႆႉၼေႃႈ။ ယႃႈမဝ်းၵမ်ၼႆႉၵေႃႈ တေလႆႈဝႃႈပဵၼ်ၽေးၶဵၼ်လူင်ၼႆႉၼေႃႈ ပီႈၼွင်ႉ တီႈယူႇၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈတႄႉတႄႉၼႆႉၼေႃႈ ၵေႃႈဝႃႈ ႁဵတ်းႁႂ်ႈပီႈၼွင်ႉတႆးႁဝ်းၶႃႈ လႆႈယွင်ႇ လႆႈမဝ်း လႆႈၵွတ်ႇ လႆႈၽၢၼ် ၸွမ်းယႃႈမဝ်းၵမ်ၼႆႉၵေႃႈ မႃးပီယၢဝ်းၶၢဝ်းႁိုင်တႄႉတႄႉၼႆႉၼေႃႈ ႁဝ်းၶႃႈ ပီႈၼွင်ႉတႆးႁဝ်းၶႃႈၼႆႉၼေႃႈ ပီႈၼွင်ႉတႆးလႄႈ ပီႈၼွင်ႉၵူႈၸၢဝ်းၶိူဝ်းၼႆႉၵေႃႈ လူဝ်ႇလႆႈဢွၼ်ၵၼ်ပွင်ႇၸႂ် ႁင်းၽႂ်ႁင်းမၼ်းယဝ်ႉၼႆႉၼေႃႈ ၵေႃႈဝႃႈ ယႃႈမဝ်းၵမ်ၼႆႉ မၼ်းဢမ်ႇၸႂ်ႈလွင်ႈလီၼႆႉၼေႃႈ ၵိၼ်ဢဝ်ၵေႃႈၶၢၼ်ႉ ၵိၼ်ဢဝ်ၵေႃႈယွင်ႇ ပဵၼ်ယွင်ႇပဵၼ်ဝႃႈၼႆႉၼေႃႈ ၵေႃႈပဵၼ်ႁဝ်းၶႃႈ ယႃႇပေတူၵ်းပဵၼ် ၶီႈၶႃႈၶွင်မၼ်းၼႆႉၼေႃႈ။ မိူၼ်ၼင်ႇပီႈၼွင်ႉတႆးႁဝ်းၶႃႈ လႆႈႁၼ်ဢွၵ်ႇၽွင်းယၢမ်းမိူဝ်ႈလဵဝ်ၼႆႉၼေႃႈ ပေႃးၵိၼ်ဢဝ်ၵေႃႈ ပဵၼ်ယွင်ႇပဵၼ်ဝႃႈ ပဵၼ်ၵူၼ်းႁၢႆႉၼႆႉၼေႃႈ ၽွၼ်းလီမၼ်းၵေႃႈ ဢမ်ႇမီးသင်ၼေႃႈ ၵေႃႈပဵၼ်ႁဝ်းၶႃႈ လူဝ်ႇလႆႈပွင်ႇၸႂ် ႁင်းၽႂ်ႁင်းမၼ်းသေလႄႈ ယႃႇပေယုင်ႈ ယႃႇပေၵဵဝ်ႇၶွင်ႈၵၼ်ၼႆႉၼေႃႈ တင်းယႃႈမဝ်းၵမ်ၼႆႉၼႆႉၼေႃႈ ႁဝ်းၶႃႈလူဝ်ႇလႆႈ ပၢႆႈၵႆၵႆၼႆႉၼေႃႈ ႁဝ်းၶႃႈ ယႃႇပေယုင်ႈၸွမ်းၼႆႉၼေႃႈ ယႃႈမဝ်းၵမ်လူင်ၼႆႉၼႆႉၼေႃႈ ၵေႃႈဝႃႈပဵၼ်ၽေးၶဵၼ်လူင်ယႂ်ႇတႄႉတႄႉဝႃႈဝႃႈၼႆႉၼေႃႈ ဝႃႈတေပဵၼ်ၼႂ်းမိူင်းၸိုင်ႈတႆး ဝႃႈတေပဵၼ်ၼႂ်းမိူင်းၸိုင်ႈထႆး ဝႃႈတေပဵၼ်ထူဝ်ႈလူၵ်ႈၼႆႉၼေႃႈ ၵေႃႈလူဝ်ႇလႆႈဢွၼ်ၵၼ်ဝႄႉၵႆၵႆၼႆႉၼေႃႈ ပၢႆႈၽေးၶဵၼ်လူင်ယႃႈမဝ်းၵမ်ၼႆႉ ႁင်းၽႂ်ႁင်းမၼ်းၼႆႉၼေႃႈ ႁဝ်းၶႃႈ ဢမ်ႇလူဝ်ႇလႆႈၵဵဝ်ႇၶွင်ႈမၼ်းၼႆႉၼေႃႈ ႁဝ်းၶႃႈ ပဵၼ်ၵူၼ်းလီၼႆႉၼေႃႈ ဢမ်ႇၵိၼ်ယႃႈမဝ်းၵမ်ၼႆႉၼေႃႈ ႁဝ်းၶႃႈ သိုပ်ႇသေၼႆႉၼႆႉ ႁဝ်းၶႃႈမႃးတူၺ်းထႅင်ႈႁူဝ်ၶေႃႈၶၢဝ်ႇ ၶေႃႈထီႉသီႇၼႆႉၼေႃႈ ဢၼ်ၼႆႉၵေႃႈ ၶၢဝ်ႇၵဵဝ်ႇၵပ်းလူၺ်ႈလွင်ႈတပ်ႉသိုၵ်းၸိုင်ႈတႆး RCSS/SSA ၼႆႉၼေႃႈ ၵေႃႈလူင်းၵူတ်ႇထတ်းၼႆႉၼေႃႈ ပၼ်ပၢႆးယူႇလီ ပေႃႈမႄႈပီႈၼွင်ႉ ၸၢဝ်းၵူၼ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ လႄႈ ၵူတ်ႇထတ်းပၼ်ပႃး ၸိူဝ်ႉမႅင်းဝႆးရတ်ႉၼႆႉၼေႃႈ ၶူဝ်ႇဝိတ်ႉ 2019 တီႈၸႄႈဝဵင်းမိူင်းၵိုင်ၼႆႉၼေႃႈ ၸိုင်ႈတႆးပွတ်းၸၢၼ်းၼႆႉၼေႃႈ။ ၼႆႉၵေႃႈဝႃႈ တေလႆႈဝႃႈပဵၼ်လွင်ႈလီ တေယူႇထႅင်ႈလွင်ႈၼိုင်ႈၼႆႉၼေႃႈ တီႈဢၼ်တပ်ႉသိုၵ်းၸိုင်ႈတႆး RCSS/SSA ၼႆႉၼေႃႈ ၵေႃႈမႆႈၸႂ်ၼႆႉၼေႃႈ တွၼ်ႈတႃႇပေႃႈမႄႈပီႈၼွင်ႉၵူၼ်းမိူင်း ၼႂ်းမိူင်းသၼ်လွႆၸိုင်ႈတႆးၼႆႉၼေႃႈ ဝႃႈၸိုင်ႈတႆးပွတ်းၸၢၼ်းပွတ်းႁွင်ႇၼႆႉၼေႃႈ ၵေႃႈ တပ်ႉသိုၵ်းၸိုင်ႈတႆး RCSS ၼႆႉၼေႃႈ ၵေႃႈလူင်းၵူတ်ႇထတ်းၼႆႉၼေႃႈ ပၼ်ပၢႆးယူႇလီ ပေႃႈမႄႈၵူၼ်းမိူင်း လႄႈ ၵူတ်ႇထတ်းပႃး ၸိူဝ်ႉမႅင်းၶူဝ်ႇဝိတ်ႉ 2019 ၼႆႉၼေႃႈ ၵေႃႈဝႃႈမႆႈၸႂ်ၼႆႉၼေႃႈ တႃႇပေႃႈမႄႈပီႈၼွင်ႉ ၵူၼ်းဝၢၼ်ႈၵူၼ်းမိူင်းႁဝ်းၶႃႈၼႆႉၼေႃႈ တႄႉတႄႉၼႆႉၼေႃႈ တေလႆႈဝႃႈ လူင်းၵူတ်ႇထတ်းပၼ်ယူႇၵူႈဝၼ်းၼႆႉၼေႃႈ ၵူႈဝၼ်း ၵူႈဝၢၼ်ႈ ၵူႈဝဵင်းၼႆႉၼေႃႈ ဢေႃႈၶႃႈ ၼႆႉၵေႃႈဝႃႈ ပဵၼ်လွင်ႈလီၼႆႉၼေႃႈ တႃႇပီႈၼွင်ႉ ၸၢဝ်းၵူၼ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ တႄႉတႄႉၼႆႉၼေႃႈ ဢေႃႈၶႃႈ။ သိုပ်ႇသေၼႆႉၼႆႉ ၶဝ်ႈမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉႁႃႈၼႆႉၼေႃႈ သိုၵ်းမၢၼ်ႈဢထမ်ႇမ တဵၵ်းၶၢၼ်းထူဝ်ႇၵူၼ်းမိူင်းၼႆႉၼေႃႈ ႁႂ်ႈတၢင်ႇၶဝ်ႈၼမ်ႉတၢင်းၵိၼ် ၶိုၼ်ႈလွႆတွၼ်းၼႆႉၼေႃႈ မိူဝ်ႈဝႃးဝၼ်းထီႉ 5 လိူၼ်ထူၼ်ႈ 2 လိူၼ်ထူၼ်ႈ 4 ၼႆႉၼေႃႈ ၶွင်ဝၼ်းထီႉ 1 ၼႆႉၼေႃႈ 2020 ၵႂႃႇ သိုၵ်းမၢၼ်ႈ ဢထမ်ႇမ တဵၵ်းၶၢၼ်းၼေႃႈ ထူဝ်ႇၵႃးၵူၼ်းဝၢၼ်ႈလူင်ၸၢမ်ၼႆႉၼေႃႈ ဢိူင်ႇႁူဝ်ၶၢႆး ၸႄႈဝဵင်းမိူင်းၵိုင် ၸိုင်ႈတႆးပွတ်းၸၢၼ်း ႁႂ်ႈတၢင်ႇၶဝ်ႈၼမ်ႉတၢင်းၵိၼ်ၼေႃႈ သိုၵ်းမၢၼ်ႈၶဝ်ဝႃႈ သူင်ႇၶိုၼ်ႈလွႆတွၼ်း ဝႃႈၼႆ။ ၵဵဝ်ႇလူၺ်ႈလွင်ႈၼႆႉသေ ၵူၼ်းၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄဝႃႈ မိူဝ်ႈဝႃးဝၼ်းထီႉ 5 လိူၼ် 5 မႂ်ႇ 13 ၶမ်ႈၼေႃႈ ယၢမ်းၵၢင်ၼႂ် 5 မူင်း 30 မိၼိတ်ႉၼၼ်ႉ သိုၵ်းမၢၼ်ႈ ႁႅင်းၵူၼ်းမွၵ်ႈ 40 ပၢႆ လုၵ်ႉတီႈဝၢၼ်ႈၵေးသီး ဢဝ်ၵႃးဢွၼ်ႇသီႇလမ်း ၵႃးတၢင်ႇသၢႆးၼိုင်ႈလမ်း တၢင်ႇၶဝ်ႈၼမ်ႉတၢင်းၵိၼ် ဢဝ်ၶၢဝ်းတၢင်းၵႂႃႇ တၢင်းဝၢၼ်ႈလူင်ၸၢမ်သေ ဢထမ်ႇမ တဵၵ်းၶၢၼ်းထူဝ်ႇၵႃးၵူၼ်းဝၢၼ်ႈလူင်ၸၢမ် ၼႂ်းဢိူင်ႇႁူဝ်ၶၢႆး ၸႄႈဝဵင်းမိူင်းၵိုင် ႁူၵ်းလမ်း ႁႂ်ႈသိုပ်ႇတၢင်ႇၶဝ်ႈၼမ်ႉတၢင်းၵိၼ်ပၼ် မၢၼ်ႈၶဝ်ဝႃႈ ၶိုၼ်ႈလွႆတွၼ်း ဝႃႈၼႆ။ သိုၵ်းမၢၼ်ႈ ၵႂႃႇဢထမ်ႇမ တဵၵ်းၶၢၼ်း ထူဝ်ႇၵႃးၵူၼ်းဝၢၼ်ႈလူင်ၸၢမ် ႁႂ်ႈတၢင်ႇၶဝ်ႈၼမ်ႉတၢင်းၵိၼ် ၶိုၼ်ႈလွႆတွၼ်းၼႆႉ ပဵၼ်သၢႆသိုၵ်းသၢႆၼိုင်ႈ ဢၼ်ယူႇၽၢႆႇတႂ်ႈၵုမ်းၵမ် စကခ မၢႆ 17 ငဝ်ႈတပ်ႉပၵ်းသဝ်းဝႆႉတီႈ ဝဵင်းမိူင်းပၼ်ႇ ယူႇၽၢႆႇတႂ်ႈ ငဝ်ႈငုၼ်းတိုၵ်းသိုၵ်းဝၼ်းဢွၵ်ႇၵၢင် ယလၶ ဝဵင်းၶူဝ်လမ် ဝႃႈၼႆ။ မိူဝ်ႈဝၼ်းထီႉ 27 လိူၼ်ထူၼ်ႈ 3 2020 ပူၼ်ႉမႃးၼၼ်ႉၵေႃႈ သိုၵ်းမၢၼ်ႈတပ်ႉမ တပ်ႉ ၶမယ 519 ၵေႃႈ တဵၵ်းၶၢၼ်း ပေႃႈမႄႈၵူၼ်းမိူင်း ဝၢၼ်ႈပႃႇၵဝ်ႇ ဢိူင်ႇမႄႈၵႅၼ်ႇ ၸႄႈဝဵင်းမိူင်းတူၼ်ၼႃႇ ႁႂ်ႈဢဝ်ၵႃးသူင်ႇ တီႈဝၢၼ်ႈမိူင်းဢႅၵ်ႇ ဢိူင်ႇၽၢႆၶႄႇ မိူၼ်ၵၼ်ၼႆႉၼေႃႈ။ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈသိုၵ်းမၢၼ်ႈၼႆႉၼေႃႈ တဵၵ်းၶၢၼ်း ထူဝ်းၶၢၼ်းၵႃး ပေႃႈမႄႈပီႈၼွင်ႉၵူၼ်းမိူင်းၼႆႉၼေႃႈ တီႈဝၢၼ်ႈလူင်ၸၢမ် ဢိူင်ႇႁူဝ်ၶၢႆး ၸႄႈဝဵင်းမိူင်းၵိုင်ၼႆႉၼေႃႈ ၸိုင်ႈတႆးပွတ်းၸၢၼ်း ႁႂ်ႈတၢင်ႇၶဝ်ႈၼမ်ႉတၢင်းၵိၼ်ၼႆႉၼေႃႈ ၶိုၼ်းပၼ်ၶဝ်ၼႆႉၼေႃႈ တီႈ 100 တွၼ်းၼႆႉၼေႃႈ။ ဢၼ်ၼႆႉၶႃႈ ႁႂ်ႈပေႃႈမႄႈၵူၼ်းမိူင်း ၼႂ်းၸႄႈဝဵင်းမိူင်းၵိုင်ၼႆႉၼေႃႈ ၵေႃႈလႆႈတူၵ်းတၢင်းတုၵ်ႉၶ ယၢပ်ႇၽိုတ်ႇၵိၼ်းၸႂ်မိူၼ်ၵၼ်ၼႆႉၼေႃႈ။ ၵေႃႈဝႃႈ တေလႆႈတၢင်ႇၶဝ်ႈၼမ်ႉတၢင်းၵိၼ်ၼႆႉၼေႃႈ ပၼ်သိုၵ်းမၢၼ်ႈၶဝ် တၢင်ႇၶိုၼ်းပၼ်တီႈ 100 တွၼ်းၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈႁၼ်ဝႃႈ သိုၵ်းမၢၼ်ႈၶဝ်ၼႆႉၼေႃႈ ပူၼ်ႉပႅၼ် NCA လႄႈ ပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၼႆႉၼေႃႈ ပေႃႈမႄႈၵူၼ်းဝၢၼ်ႈ ၵူၼ်းမိူင်းႁဝ်းၶႃႈ မႃးၵေႃႈ ပီယၢဝ်းၶၢဝ်းႁိုင်တႄႉတႄႉၼေႃႈ ၶၢဝ်းတၢင်း 72 ပီၼႆႉၼေႃႈ 73 ပီယဝ်ႉၶႃႈ ပီႈၼွင်ႉတႆး ၽႅၼ်ႇလိၼ်ယဝ်ႉၶႃႈ။ မၼ်းဝႃႈၼႆၼႆႉ ႁဝ်းၶႃႈ လူဝ်ႇလႆႈပွင်ႇၸႂ် ႁင်းၽႂ်ႁင်းမၼ်းယဝ်ႉၼႆႉ ႁဝ်းၶႃႈ လူဝ်ႇလႆႈဢွၼ်ၵၼ်ၼႆႉၼေႃႈ မႃးႁဵၼ်းႁူႉ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်းၵၼ်ၼမ်ၼမ်ၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ တွၼ်ႈတႃႇၶမ်ႈၶိုၼ်းၼႆႉၼႆႉၵေႃႈ လၢႆးၵၢၼ်ပွၵ်ႉတႆးတိုၼ်ႇၼႆႉၼေႃႈ တေယွၼ်းၵိုတ်းလိုဝ်ႈဝႆႉၵွၼ်ႇၼႆႉၼေႃႈ ၸင်ႇၵွႆႈမႃးႁူပ်ႉမႃးၺႃးၵၼ်ၼႆႉၼေႃႈ ပီႈၼွင်ႉတႆးၶႃႈ ထႅင်ႈဝၼ်းၼႃႈၼႆႉၶႃႈၼေႃႈ။ ၵေႃႈ ၵမ်းလိုၼ်းသုတ်းၼႆႉၼေႃႈ ၵေႃႈယွၼ်းႁႂ်ႈပီႈၼွင်ႉတႆးၶႃႈ ၵူတ်းလၢႆႉၼႆႉၼေႃႈ ၵူတ်းသျႄး ၵူတ်းတိတ်းတၢမ်းပၼ်ၼႆႉၼေႃႈ ၶျွင်ႈယူႇထုပ်ႉၶႃႈ ၸၢႆးယွတ်ႈၼုမ်ႇၼႆႉၼေႃႈ ၼင်ႇႁိုဝ်တေလႆႈထွမ်ႇၶၢဝ်ႇထွမ်ႇငၢဝ်း တီႈဢၼ်ၶိုတ်းတၼ်း ၵူႈဝၼ်းၼႆႉၼေႃႈ ၵူႈမိူဝ်ႈၵူႈဝၼ်းၼႆႉၼေႃႈ ၵေႃႈ ဢွၼ်ၵၼ်ၼႆႉၼေႃႈ ၵူတ်းတိတ်းတၢမ်းပၼ် ၶျွင်ႈယူႇထုပ်ႉၶႃႈ ၸၢႆးယွတ်ႈၼုမ်ႇ ၵၼ်သေၵမ်းၼႆႉၼေႃႈ။ ၼႆၶႃႈ ၸၢႆးယွတ်ႈၼုမ်ႇ တေလႆႈမီးႁႅင်းၸႂ်ၼႆႉၼေႃႈ ႁဵတ်းၶလိပ်ႉဝီႇတီႇဢူဝ်ႇ ဢွၵ်ႇမႃးထႅင်ႈၼမ်ၼမ်ၼႆႉၼေႃႈ။ ဢေႃႈၶႃႈ ၵေႃႈယိၼ်းၸူမ်းၶွပ်ႈၸႂ်ထိုင်ၼႆႉၼေႃႈ ပီႈၼွင်ႉတႆးၶႃႈ တီႈဢၼ်ၶဝ်ႈမႃးၵူတ်းတိတ်းတၢမ်းပၼ်ၼႆႉၼေႃႈ ၶျွင်ႈယူႇထုပ်ႉၶႃႈ ၸၢႆးယွတ်ႈၼုမ်ႇ တႄႉတႄႉဝႃႈဝႃႈ ဢၵုင်ႇဢမုၼ်ၼႃႇ ပီႈၼွင်ႉတႆးၶႃႈ ၵူႈၵေႃႉၵူႈၵူၼ်းၼႆႉၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။